ဢုပ်ႇလီၵႂၢမ်းငၢမ်း ထိုင်ယၢမ်းၸင်ႇလၢတ်ႈ သူပ်းဢူၼ်ႈသဵင်ဢွၼ်ႇ ဢမ်ႇႁွၼ်ႇၸႂ်လမ် သူပ်းလီသဵင်ဝၢၼ် ၶၢၼ်ၵမ်းလႂ်ၵေႃႈလီထွမ်ႇ သူပ်းၵေႃႈၸၢင်ႈ ႁၢင်ႈၵေႃႈၸွမ်း သူပ်းယဵၼ်ၵႂၢမ်းငႄႈ ပေႃႈမႄႈႁၵ်ႉတွၼ်ၸႂ် သူပ်းၸၢင်ႈယေႃး ၶေႃႈၵိၼ်ဢိမ်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႅဝ်းငဝ်း တေႃႇထိုင်ပၢႆ ၸႃႇၵႃႉ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယႃႇၵဝ်ၸႂ်ၼၢင်းယွင်ႇ ယႃႇပွင်ၸႂ်ၵၼ်ၼႃႇ ၼႂ်းမၢၵ်ႇတႃႁၢင်ႈၼၢင်း ၶိုဝ်းဝႃႈလႆႈၼႃႇ ပီႈဢၼ်ႁၵ်ႉၸႂ်ၵေႃႈၸူဝ်ႈထဝ်ႈ ဢမ်ႇပၼ်ၵေႃႈပၼ်သဝ်း တၢင်းႁၵ်ႉၶဝ်သူ ယႃႇမီးလွင်ႈၽူၼ်ယႃႇ ယႃႇႁၢပ်ႇလွင်ႈတၢင်းၼႆႉ ၸႂ်ၼၢင်းယွင်ႈ ယႃႇပွင်ႇၸႂ်ၵၢင်ၼႃႈ ၼႂ်းမၢၵ်ႇတႃႁႃၼၢင်း ၶိုဝ်းႁွင်ႉလႆႈၼႃႈ တီႈဢၼ်ႁၵ်ႉၸႂ်တေႃႇတူဝ်ထဝ်ႈ ဢၼ်ပၼ်ၵဝ်ႇပၼ်ထဝ်ႈ တၢင်းႁၵ်ႉၶဝ်သူ ယႃႇမီးလွင်ႈဝူၼ်ႉယႃႇ ယႃႇႁၢတ်ႇလွင်ႈတၢင်းမႆႈ ႁႂ်ႈၸႂ်ႁၼ်ပူၼ်ႉႁဝ်း တီႈသူၺ်ႇၸွမ်းၵၼ် ပဵၼ်ႁိူၼ်းပဵၼ်မီးၼင်ႇမိူၼ်ၵၼ် ယူႇႁၢင်ႈဢၼ်ႁွႆၵူၺ်း ယဝ်ႉၸႂ် မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ်ထိုင်ပၢင်း လႅၵ်ႈလၢႆႈပိၼ်ႇလၢႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တီႈပဵၼ်ၽွၼ်းလီၽွၼ်းၵျႃႉ ၸိူဝ်ႉၸၢတ်ႈႁဝ်းၶႃႈ ပဵၼ်လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃသိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ပီႈၸေးဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ၶျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇၸွမ်းယိၼ်း ၸွမ်းလူၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉၼေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းသေလႄႈ ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢင်းလုၵ်ႈလၢၼ် ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈပႃး ႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႈ မိူဝ်ႈၼႆႉ လိူၼ် 7 လွင်ႈ 14 ၶမ်ႈ ပဵၼ်ဝၼ်းၽိတ်ႈၶႃႈ။ ၵေႃႈတၵ်းတေလႆႈထွမ်ႇယိၼ်း သဵင်ၵွင်မွင်းတႆး လၢႆးႁႆႇၵွင် ၵၢၼ်ၵႃၼူၵ်ႉ လၢႆးႁႆႇၵွင် ၵၢၼ်ၵႃပၼ်ႇၵွင် မၢဝ်ႇသၢဝ်တႆး လွင်ႈမုၼ်တူၼ်ၸႂ်ပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးလႄႈ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၸိုဝ်ႈၵႂၢမ်းဝႃႈ ယႃႇၵဝ်းၸႂ်ၼၢင်းယွင်ႈ ၼမ်ႉၵႂၢမ်းၶွင်ၼၢင်းၶမ်းၼုမ်ႇ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ် ၸႃႉၸိူဝ်းၼႆႉ ၸုပ်ႈသႅၼ်းၼႆႉၵေႃႈ ပဵၼ်ပေႃႈထဝ်ႈမႄႈထဝ်ႈၵၼ်ၵႂႃႇသဵင်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 24 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵႃႈ ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး လိူၼ် 7 လွင်ႈ 14 ၶမ်ႈ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယႃႉ ၼင်ႇႁိုဝ်တေမူတ်းသႂ် ၸႂ်ၼင်ႇႁိုဝ်တေၸႅတ်ႈၸၢင်ႈ တႃႇပုၼ်ႈပုၼ်ႈၽွၼ်း တေလႆႈၽိတ်ႈပၢင်းဢဝ် တၢင်းလႅင်းပၢင်း ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးတင်းၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၼင်ႇႁိုဝ်ႁဝ်းၶႃႈ တေလႆႈပဵၼ်တၵႃႇလီတၵႃႇမျၢတ်ႈ ပၢၼ်ပဵၼ်ၵူၼ်း ဝၼ်းသိၼ်ဝၼ်းၽြႃး တေလႆႈၵႂႃႇၵၼ်ၵႂႃႇၵျွင်း ပွင်ၵၢၼ်လီၵွင်မူႇၵုသူဝ်ႇ။ မိူဝ်ႈၼႆႉပဵၼ်ဝၼ်းၽိတ်ႈ မိူဝ်ႈၽုၵ်ႈပဵၼ်လိူၼ် 7 လပ်း လိူၼ် 7 ပဵၼ်လိူၼ်ၵိၵ်ႈၶႃႈ။ မိူဝ်ႈပူၼ်ႉမႃးမွင်ပီ တေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ ၵူၺ်းၼႃႇဝႃႈ ၽွင်းယၢမ်းပီၼႆႉ ၵွပ်ႈပိူဝ်ႈဝႃႈ လိူၼ် 8 ႁူဝ်လဵဝ် ပထမဝႃႇ တေၶဝ်ႈဝႃႈ လိူၼ် 8 ႁူဝ်တီႈ 1 မီးလိူၼ် 8 ႁူဝ်လဵဝ်ၼႆလႄႈ ပိူၼ်ႈထိုင်လႆႈ လိူၼ် 7 တေလႆႈမႃးလပ်း 15 ၶမ်ႈ လပ်းပိၼ်ႈၽူၼ် တေလပ်းပုတ်ႉထႁူး ဝၼ်းပုတ်ႉတီႈ 25 ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ မွင်ပီ မီးလိူၼ် 8 သွင်ႁူဝ် ႁဝ်းၶႃႈၵေႃႈ တေလႆႈၶဝ်ႈဝႃႈ ပဵၼ်တုတိယဝႃႇ ၶဝ်ႈလိူၼ် 8 ႁူဝ်တီႈ 2 ဢမ်ႇၼၼ် မွင်တီႈမွင်တၢင်းၵေႃႈ ႁွင်ႉဝႃႈ ပီဝႃႇထၢပ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၼင်ႇႁိုဝ်ဢႃႇၼႃႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ၼင်ႇႁိုဝ်ဢႃႇၼႃႇၶွင်လႅတ်ႇ တေ တေလႆႈၽဵင်ႇပဵင်းၵၼ်။ ဢႃႇၼႃႇၶွင်လႅတ်ႇၵေႃႈလိူၼ် တီႈပိူၼ်ႈၸႂ်ႉၵၼ်ၵႂႃႇ ၸွမ်းၵၼ်ၵႂႃႇ ၵႂႃႇမႃးမႃး ၵူႈဝၢၼ်ႈၵူႈမိူင်း မီးတႄႇဢဝ်ဝၼ်းတီႈ 1 တေႃႇပေႃးထိုင်ဝၼ်းတီႈ 30 31။ မွင်လိူၼ်မီး 27 ဝၼ်း၊ မွင်လိူၼ်မီး 28 ဝၼ်း၊ မွင်လိူၼ်မီး 29 ဝၼ်း၊ မွင်လိူၼ်မီး 30 ဝၼ်း၊ မွင်လိူၼ်မီး 31 ဝၼ်း။ ၸႃႉၸိူဝ်းၼႆႉ မႃးပွင်လေႃးၵၼ်ယဝ်ႉ ပီတင်းပီ။ မွင်ပီမီး 365 ဝၼ်း၊ မွင်ပီမီး 366 ဝၼ်း။ ပေႃးၸိူင်ႉၼင်ႇၼၼ် ၼႂ်းလွင်ႈၵၢၼ်ၼပ်ႉတွၵ်ႇ လိူၼ်လၢဝ် လိူၼ်မႂ်ႇ လိူၼ်လွင်ႈ ယႃႇၸီႇတၢင်းပဵၼ်ယူႇ လွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ၼင်ႇႁိုဝ်မၼ်းတေၽဵင်ႇပဵင်းၵၼ် တင်းၼႂ်းလေႃးၵ တင်းလေႃးၵီႇယ ၼႂ်းလူၵ်ႈလေႃးၵုတ်ႉတရၵေႃႈယဝ်ႉ။ ပေႃးၸိူင်ႉၼင်ႇၼၼ် မွင်ပီ တၢင်းၵဵဝ်ႇလူၺ်ႈဢႃႇၼႃႇၶွင်လိူၼ်လၢဝ် တေလႆႈထႅင်ႈၶဝ်ႈမႃးထႅင်ႈ လိူၼ်ပႅတ်ႇထႅင်ႈၼိုင်ႈႁူၺ်ႇ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပီၼႆႉ မီးလိူၼ်ပႅတ်ႇႁူၺ်ႇလဵဝ် တေၶဝ်ႈဝႃႇပဵၼ်ပထမဝႃႇ တေၵႂႃႇၺႃးၵျႃႇသပတေး ဝၼ်းၽတ်းတီႈ 10 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ပႅတ်ႇမႂ်ႇၶိုၼ်ႈ 15 ၶမ်ႈ လိူၼ်ပႅတ်ႇမူၼ်း ၶဝ်ႈဝႃႇ လိူၼ်တေမႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉပၢႆဢမ်ႇပေႃးလိူၼ် 7 ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်တီႈၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း လိူၼ် 7 ငိူင်ႉဝႄႈ သွင်လုၵ်ႈဝၼ်း တၼင်းၼူၺ်ႇတၼင်းလႃး တိတ်ႉလႄႈၸၼ် ၸၼ်လႄႈတိတ်ႉ။ ၵူၺ်းၼႃႇဝႃႈ ပေႃးလႆႈယဵပ်ႇယၢင်ႈၶဝ်ႈၵႂႃႇၼႂ်းလိူၼ် 8 ယဝ်ႉၼႆၵေႃႈ ပႅတ်ႇမႂ်ႇပႅတ်ႇလွင်ႈ ၵေႃႈပွင်ႇဝႃႈတေပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ။ ပေႃးပဵၼ်လိူၼ် 8 ၵေႃႈတေလႄႇၵၼ်ငိူင်ႉဝႄႈ ၼႂ်းလုၵ်ႈဝၼ်းဢၢင်ႇၵႃႇ ဝၼ်းၵၢၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ သင်ၸိူင်ႉဝႃႈ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ်ၵူၼ်းလႂ် ယူႇၼႂ်းၸၵ်ႉၵဝလႄႇ ၼႂ်းၵမ်ႇၽႃႇလေႃးၵဝတ်ႉတသင်ႇသရႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵီႇယ လေႃးၵုတ်ႉတရ တေလီတေၵျႃႉ လီသေဢွၼ်တွၼ်းသေၵဝ်ႇ လႆႈယုၵ်ႉယွင်ႈ လႆႈလႅၵ်ႈလၢႆႈ ပိၼ်ႇလၢႆႈပၢၼ်ပဵၼ်ၵူၼ်းယဝ်ႉ။ ပိူၼ်ႈလႄႇၵၼ်ၼပ်ႉတွၵ်ႇသွၼ်ႇတွၵ်ႇ လႄႇၵၼ်တွင်ႈထၢမ် တေႃႇၽူႈတီႈမေႃၼပ်ႉတွၵ်ႇသွၼ်ႇတွၵ်ႇ လိူၼ်မႂ်ႇလိူၼ်လွင်ႈ တေႃႇလိူၼ်တေႃႇလၢဝ် တီႈယူႇၼိူဝ်ၵၢင်ႁၢဝ် ပိူၼ်ႈၸင်ႇၵွႆႈတေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈၵၼ် ယဝ်ႉၵေႃႈ ပိူၼ်ႈလႄႇၵၼ်ငိူင်ႉဝႄႈ ၼႂ်းဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ်ၶႃႈ။ ၵူၺ်းၼႃႇဝႃႈ ဢၢင်ႇၵႃႇ ဝၼ်းၵၢၼ်းတီႈ 24 ၼႂ်းလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 7 လွင်ႈ 14 ၶမ်ႈ ဝၼ်းၽိတ်ႈမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ဢၢင်ႇၵႃႇ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းၵေႃႈယဝ်ႉ ယဝ်ႉၵေႃႈ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလႄႇဢမ်ႇလီ တေၸႃႉႁဵတ်းသွင်ႇၽႆးၵျွင်းၽႆး ၶႂၢၵ်ႈမႄး တေၶႂၢၵ်ႈတေယႃႉတေမႄးၵေႃႈယဝ်ႉ သိုဝ်ႉမေႃႈၶဝ်ႈမေႃႈၽၵ်း သိုဝ်ႉၵႅတ်ႉသိုဝ်ႉၵဵင်း မိူဝ်ႈၼႆႉ ပိူၼ်ႈလႄႇၵၼ်ငိူင်ႉဝႄႈ ဝၼ်းဢၢင်ႇၵႃႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလႄႇၵၼ်တေၸႃႉ ၶၢမ်ႇသၢင်ႇၺၢပ်ႈၸၢင်း ၶႂၼ်ၽႂ်ပၢႆႈႁွင်ႉ ၶႂၼ်ၶႂၼ်ပႆမႃး ၽီၵိၼ်မႃး မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၵႅပ်းတိၼ်ၵေႃႈပႆႇလီ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅင်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ၵွပ်ႈပိူဝ်ႈဝႃႈ ပဵၼ်ဝၼ်းႁွင်းပိုၼ်ႉ တေၸႃႉၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် ၶႅမ်ႉၼႃႇ ၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ၶႅမ်ႉလီထူၼ်ႈ ၼႂ်းဝၼ်းမိူဝ်ႈၼႆႉ။ လၢတ်ႈၸဝ်ႈတီႈၸဝ်ႈတၢင်း တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိူင်ႇၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃႇတႃႇသေႇ တေတဵပ်ႇတီႈၽဵဝ်ႈ 16 လႅမ်ႈ ၸမ်တေၽုၵ်ႇသွမ်ႈ တႆႈလၢတ်ႈထႅင်ႈ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တဵၼ်းႁွမ် ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈ ယႃႇပေၶျႃးဝႆႉတီႈတႅမ်ႇၼေႃႈ ၵူဝ်းၵႆႇဝႆႉတီႈသုင်ၶႃႈ။ ဝႆႈၽြႃးၵၢင်ၶမ်ႈၵၢင်ၼႂ် ၼႃႈၶဵင်ႇၽြႃး တႆႈသၢမ်လႅမ်ႈ တၢင်ႇသွမ်းတေႃႇလူႇ သွမ်းတေႃႇလဵင်ႉၸဝ်ႈတီႈ ပေႃးသဝ်လဵဝ်ၵဝ်ႈလႅမ်ႈ ပေႃးသီႇသဝ်ႁႃႈလႅမ်ႈ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း တဵၼ်းႁွမ် ၸဝ်ႈၶုၼ်သိၵျႃး တႆႈပႃႈၼႃႈသႅင်ႇ ပႃႈၼႃႈၶူဝ်းၵုၼ်ႇ ႁဝ်းၵႂႃႇ ႁဝ်းၶႃႈၽုၺ်ႇသႅင်ႇ ၵႂႃႇၶျႃႉၶူဝ်းၵုၼ်ႇ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် ပႃႈၼႃႈၶူဝ်းၵုၼ်ႇႁဝ်း ၽၢႆႇသၢႆႉမိုဝ်း ၼႃႈလိၼ်မိူင်း ဝၢႆႇၼႃႈဢွၵ်ႇသႅင်ႇ ဝၢႆႇၼႃႈဢွၵ်ႇၶူဝ်းၵုၼ်ႇႁဝ်း ပၵ်းလူင်းတီႈၼႃႈလိၼ်မိူင်း ၽၢႆႇသၢႆႉမိုဝ်း 16 လႅမ်ႈ ပဵၼ်ပုၼ်ႈၽွၼ်းလီၼႃႇ။ တိူင်ႇၵၢဝ်ႇဝႆႈ တၢင်ႇသွမ်းတေႃႇၸဝ်ႈဝၢၼ်ႈၸဝ်ႈမိူင်း ၵဝ်ႈလႅမ်ႈ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေၶဝ်ႈပႃႇၶဝ်ႈထိူၼ်ႇ 16 လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၶွင်မီးၵႃႇထႃႇ ၶွင်မီးဢႃႇၸရိယ ၸုၵ်းမုၼ်း ပွၵ်ႈၵႃႇထႃႇ သၢင်ႈၸႂ်ပၼ်ယဝ်ႉ ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ်ၵေႃႈ တွင်ႈထၢမ်တီႈၼၼ်ႈၶႃႈ။ တီႈပဵၼ်တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တေလႆႈမီး တဵၼ်းႁွမ်ၸဝ်ႈၶုၼ်သိၵျႃး ဢမ်ႇဝႃႈမိူင်းတႆးလႄႈမိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ၶႅမ်ႉၼႃႇ ပၢႆဢမ်ႇပေႃးပဵၼ်ဝၼ်း သိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီးထႅင်ႈ သၢႆႇၶူၼ်ႁူဝ်လႆႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ၸႃႉၸိူဝ်းၼႆႉ ဢမ်ႇပႆႇလီ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ်ၼႆႉ လီငိူင်ႉဝႄႈ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လီငိူင်ႉဝႄႈ။ ၼုင်ႈၶူဝ်းလဵင်းမႂ်ႇ ပႆႇပဵၼ်ပုၼ်ႈၽွၼ်းလီၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ သိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶဝ်ႇ မႃးၵူဝ်းၵႆႇတႆႈ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ မွင်ၵေႃႉ တေၸႃႉၽုၺ်ႇသႅင်ၵႃႉၶၢႆၶူဝ်း ၵုၼ်ႇဝၼ်း ၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉၶဵင်ႇ လူၵ်ႈဢွၵ်ႇတႃႈပႆတၢင်း လူဝ်ႇယွၼ်းတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းတပ်ႉ ၽူႈၵွၼ်းဢိူင်ႇ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ မိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉသုမ်း။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ ႁူၵ်းႁူၵ်းပၼ်ၶိုၼ်ႈ ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ဢုပ်ႇဢူဝ်းတိူင်ႇပၢင်ႇ လွင်ႈတီႈမၼ်းမီးတၢင်းဢယေးယႂ်ႇ ၼင်ႇႁိုဝ်ၸိူဝ်းၸႃႉပိူၼ်ႈမီးငိုၼ်းၶမ်းၼႄႇ ဢႃႇၼႃႇၼမ်ႉတွၼ်းၽွၼ်းလီ မၢၵ်ႈမီးလီပဵၼ်ၵတ်းယဵၼ် တူဝ်တွၼ်းသေႁဝ်း ႁဝ်းတေတုၵ်းယွၼ်း ယွၼ်းတၢင်းၸွႆႈထႅမ်တေႃႇပိူၼ်ႈ ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း။ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်း ၼမ်တႃသီႇသူပ်းပႃး ၶႅမ်ႉၼႃႇၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶွင်သုင်သွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႇၸေးလေးပၢၼ်ၵဝ်ႇ ပေႃးပဵၼ်တီႈၵျွင်းၶွင်တႄႉတႄႉ မီးႁႂ်ႈပူႇၸေႃႇၵူဝ်းၵႆႇတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႄႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ ၽြႃးပဵၼ်ၸဝ်ႈ တႃႇႁဝ်းတေၽိတ်ႈပၢင်းမႃးၵူဝ်းၵႆႇ ၼႂ်းႁိူၼ်းၼႂ်းယေး တီႈယူႇတီႈၵိၼ်တီႈသဝ်း တင်းၽူဝ်တင်းမေး တေလႆႈၵူမ်ႈၵွမ်းၼွမ်းဝႆႈ ဝႆႈၽြႃးၵၢင်ၶမ်ႈၵၢင်ၼႂ် မီးတီႈၵူဝ်ယမ် မီးတီႈၼပ်ႉယမ် မီးတီႈၵူဝ်းၵႆႇ ဝိၼ်ႇဝၢႆႇတူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၵႄႈၵၢင်လႂ် သၽႃႇဝလႂ်သေတႃႉၼႆၵေႃႈ ႁဝ်းမၵ်းမၼ်ႈမၼ်ႈၵိုမ်းယူႇၼႂ်းဢေႃးဝႃႇတတြႃး တၢင်းၵျိူဝ်းၸႃးယူႇၼႂ်းၵၢၼ်သႃႇသၼႃႇ တႃႇတီႈတေလႆႈၽိတ်ႈပၢင်းမႃးၵူဝ်းၵႆႇ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် မီးဝႆႉၸေးၸုင်ယဝ်ႉ ၽူဝ်မေး ပၢၼ်ပဵၼ်ၵူၼ်း တင်းလုၵ်ႈတင်းလၢင်း ဢမ်ႇပႆႇလႆႈလူင်းဢလၢင်းလူႇၽြႃးပဵၼ်ၸဝ်ႈႁေပွၵ်ႈ တႃႇတီႈတေလူႇၸွမ်းၵၢၼ်ၸွမ်းၵျွင်း ပူႇၸေႃႇလႆႈၶႃႈ တီႈဝဵင်းၵုမ်ၵၢမ် တႃႇဝုၼ်ႇပုၼ်ႈၽွၼ်း သၢင်ႈၵၢၼ်းသၢင်ႈပႅင်ႇ တေလူႇသၢင်ႈၵၢၼ်းၵမ်ဝႃႇ တေလူႇပၼ်ၸဝ်ႈသၢင်ႈ ဝၢၼ်ႈၼွၵ်ႈၼႃးပၢင်ႇ သၢင်ႈၵၢၼ်းသၢင်ႈပႅင်ႇ ပိူၼ်ႈလႆႈၼုင်ႈၶူဝ်းလဵင်းယွၵ်ႇ သၢင်ႈၵၢၼ်းယွၵ်ႇ ႁဝ်းၶႂ်ႈပဵၼ်ၸဝ်ႈတႃႇၼလူႇၵၢပ်ႈဢၢပ်ႈပၼ် ဝၢၼ်ႈၼွၵ်ႈၼႃးပၢင်ႇ မီးယဝ်ႉၶႃႈ တီႈဝဵင်းၵုမ်ၵၢမ် ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူလိူၺ်း ပီႈၼွင်ႉၼွင်ၵႅဝ်ႈ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇမႃးလႆးသမုၼ်ၽႆး ယူႇၼႃႈၵျွင်းသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈယဵပ်ႉၶူဝ်းတႆး ၶၢႆၶူဝ်းတႆး ၼႃႈၵျွင်းသီသုၽၼ်း ၵႂႃႇတီႈမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း ၵႂႃႇပူႇၸေႃႇၵူဝ်းၵႆႇၶွင်တႄႉတႄႉလႆႈ ၼႂ်းၵႄႈၵၢင်ဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ၶဝ်ႈၵႂႃႇၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆတဝ်ႉ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သၢႆ 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃႈၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈ ၶွင်တႄႉတႄႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈၼေႃႈ မိူဝ်ႈလဵဝ်လႆႈၵႂႃႇပူႇၸေႃႇၵူဝ်းၵႆႇ ၸမ်ဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၼႆႉ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ၵႂႃႇပူႇၸေႃႇၶွင်တႄႉတႄႉလႆႈတီႈၼၼ်ႈ။ ပီႈၼွင်ႉၵဵင်းလၢဝ် မိူင်းငၢႆး ၼႃးဝၢႆ ထမ်ႈၵဵင်းလၢဝ် ဝဵင်းၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မိူဝ်ႈလဵဝ်မီးႁႂ်ႈပူႇၸေႃႇၵူဝ်းၵႆႇတီႈလဵဝ်ၵူၺ်းၶႃႈ။ တီႈဢၼ်ၼႆႉၶႃႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းမိူင်းငၢႆးၼႄႇ တီႈၽသထုပ်ႇမိူင်းငၢႆးၼႄႇ ဢမ်ႇၸႂ်ႈၶႃႈ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉၼေႃႈ။ ပီႈၼွင်ႉႁဝ်းၶႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႈ လႆႈပၢတ်ႇလႆႈသေတႃႉၼႆၵေႃႈ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်ၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ဢၵျူဝ်းၼမ်ႉတွၼ်းၽွၼ်းလီ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉၵဵဝ်ႇၸတႃႇ ၵၢမ်ႇၸတႃႇ ဝႃႇသၼႃႇဢူၼ်ႈပိူဝ်ႉ ႁဵတ်းဢၼ်လႂ်ၵေႃႈ ပဵၼ်ဢၼ်ႁိူဝ်ႉ ပဵၼ်ဢၼ်သုမ်း ဢႃးလူင်းတင်းမူတ်းတင်းသဵင်ႈၼႆႉ 10 ပီၵေႃႈယႃႇ 20 ပီ 40 ပီ ပဵၼ်ဢၼ်ၵၢတ်ႈဢၼ်ၵျႃႉ ၵႃးဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈ ၵႂႃႇတၢင်းလႂ် ပိူၼ်ႈပေႃးဢမ်ႇဢၢပ်ႈပၼ် တၢင်းမဵတ်ႉတႃႇဢီးလူ ပိူၼ်ႈပေႃးဢမ်ႇၸွႆႈပၼ် တႃႇဝုၼ်ႇပုၼ်ႈၽွၼ်း လွင်ႈၼႃႈၵၢၼ် တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ လုၵ်ႈလၢင်းပေႃးဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး။ ၼၼ်ႉၵွပ်ႈပိူဝ်ႈဝႃႈ ႁၢင်ႈၽၢင် ၵႃႇယ ဝၸီႇ မၼေႃးၵမ်ႇ ပၢၼ်ပဵၼ်ၵူၼ်းႁဝ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈဢမ်ႇမုင်ႈႁၼ် ပိူၼ်ႈဢမ်ႇတူၺ်းႁၼ် ႁဵတ်းႁႂ်ႈႁဝ်းယူႇတီႈလႂ်ၵေႃႈ ဢမ်ႇမီးတၢင်းႁိူဝ်ႈပိူင်သႂ်။ ၵၢၼ်တီႈႁဝ်းလႆႈၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ဢီႈသင်တီႈမၼ်းမႃး မုင်းငမ်းသုမ်ႇငမ်းဝႆႉ မၼ်းတေပိုတ်ႇၽုၺ်ႇပၼ်ႁဝ်း မိူၼ်ၼင်ႇတီႈလႆႈၶႆႈၼႄၵႂႃႇလၢႆဝၼ်း မိူဝ်ႈပူၼ်ႉမႃး လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ၵမ်းဢွၼ်တၢင်း ဢမ်ႇယုမ်ႇပေႃႈၸေးလေး ၺႃးယဝ်ႉၶႃႈ ၺႃးယဝ်ႉ ၸင်ႇၵွႆႈယုမ်ႇ ၼၼ်ႉၼေႃႈ တႆးၵေႃႉတႆးသေႇ ပီႈၼွင်ႉႁဝ်းၶႃႈၼေႃႈ။ မွင်ပွၵ်ႈၼႆႉ ႁဝ်းၶႅၼ်ႇထူၼ်ႈ လူင်ႉလႅၼ်ႇထူၼ်ႈ ၶတ်းၸႂ်ထူၼ်ႈ ႁဵတ်းထူၼ်ႈၶႃႈ ႁဵတ်းတၢၼ်ႇႁိုဝ်ၵေႃႈယဝ်ႉ ၵႃးဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈ။ ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ ၵၢမ်ႇၸတႃႇဝႃႇသၼႃႇႁဝ်း မၼ်းဢမ်ႇႁိူဝ်ႈႁိူင်းပိူင်သႂ် ႁဵတ်းႁႂ်ႈႁဝ်းဢမ်ႇလႆႈထူပ်း ႁဵတ်းႁႂ်ႈႁဝ်းဢမ်ႇလႆႈသိူဝ်း ႁဵတ်းႁႂ်ႈႁဝ်းဢမ်ႇလႆႈထုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ႁဝ်းဢမ်ႇလႆႈၸႂ်ႉၸၢမ်ႇႁေပွၵ်ႈ။ မွင်ၵေႃႉလႆႈမႃးထူၼ်ႈၶႃႈ ၵူၺ်းၼႃႇ လႆႈမႃးၵႃႈႁိုဝ် ဢွၵ်ႇၵႂႃႇၵႃႈၼၼ်ႉၼေႃႈ ဢမ်ႇလႆႈႁွမ်သိမ်းႁေပွၵ်ႈ ပဵၼ်ၼင်ႇၼႆၶႃႈ။ ၼင်ႇမႄႈလဵင်ႉၼႃႇ တီႈလႆႈၶႆႈၵႂႃႇလၢႆဝၼ်းပူၼ်ႉမႃး ပိူၼ်ႈႁဵတ်းမႃးၼႆႉ လႆႈငိုၼ်းၼမ်ထူၼ်ႈဢႃႈ။ ၵူၺ်းၼႃႇဝႃႈ ပိူၼ်ႈမီးတႃႇတီႈတေႁွမ်သိမ်းငိုၼ်းၶမ်း မႂ်းဢမ်ႇမီးႁေပွၵ်ႈ လႆႈမႃးၵမ်းၵေႃႉၼၼ်ႉႁိမ်ဝႃႈ ၵမ်းၵေႃႉၼၼ်ႉၵူႈဝႃႈ ၵမ်းပီႈၼွင်ႉတၢင်းၼၼ်ႉဝႃႈ ၵမ်းတႆးၵေႃႉတၢင်းၼႆႉ ႁဵတ်းၵႂႃႇႁဵတ်းမႃး တႆးၵေႃႉတႆးသေႇ ၸႃႉၸိူဝ်းၼႆႉ ၶိုၼ်းဢဝ်ၶွင်လမ်မႃးပွႆႇပၼ်ထႅင်ႈ ႁဵတ်းၵႂႃႇႁဵတ်းမႃး တူၵ်းတၢင်းလပ်းသိင်ႇ။ ဢေႈ ၵွပ်ႈဢီႈသင်ၼေႃႈ။ ၵူၼ်းတီႈပိူၼ်ႈမႃးၵိၼ်မႃးၸႂ်ႉၼႆႉ ပိူၼ်ႈၶဝ်ႈၵၼ်ၵူႈမိူဝ်ႈၵူႈဝၼ်း ၵႂႃႇတွင်ႈထၢမ်တူၺ်းပိူၼ်ႈ ၵေႃႈႁၼ်ပိၵ်ႉသႅင်ႇယူႇ ႁဝ်းၵေႃႈဢမ်ႇဝႄႉ ႁဝ်းၵေႃႈဢမ်ႇလႄႇႁႃ။ ၵွပ်ႈပိူဝ်ႈၺႃးတီႈဢမ်ႇလီၼၼ်ႉ မႃးပိၵ်ႉသဵၼ်ႈတၢင်းပႅတ်ႈ ပိူၼ်ႈပျၢၼ်ႇၵႂႃႇမိူဝ်ႈလႂ် ၽႅတ်ႈၵႂႃႇမိူဝ်ႈလႂ်ၵေႃႈ မိူၼ်ၼင်ႇသႅင်ႇ ပိူၼ်ႈပိၵ်ႉယူႇတႃႇသေႇ ၵူၼ်းဢမ်ႇၶႂ်ႈဝႄႉ ၵူၼ်းဢမ်ႇၶႂ်ႈတႃႇတီႈတေ မႃးလႄႇႁႃ မႃးလႄႇၸႂ်ႉ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းမိူင်းၵူၼ်းၼႆႉ မၼ်းမီးၵၢင်ၶိုၼ်းၵေႃႈ တေလႆႈမီးၵၢင်ဝၼ်း၊ မီးၵၢင်ဝၼ်းၵေႃႈ တေလႆႈမီးၵၢင်ၶိုၼ်း။ ပေႃးၸိူင်ႉၼင်ႇၼၼ် ၵုင်ႇၵုၼ်းမုၼ်ငဝ်း သြႃႇသမႃးႁဝ်း လႆႈၼပ်ႉယမ် ႁဝ်းလႆႈၵူဝ်းၵႃႈ ဢၼ်ဝႃႈၼၼ်ႉ သႅင်ၽႆးတဵၼ်းထွင်ႇ ပိူင်ပၼ်ၵၢမ်ႇၸတႃႇဝႃႇသၼႃႇႁဝ်း ႁဝ်းတေဢမ်ႇဝဝ်း ႁဝ်းတေဢမ်ႇမွင် တူၵ်းထွင်ႇယူႇၼႂ်းသၽႃႇဝလႂ်သေတႃႉၼႆၵေႃႈ တၢၼ်ႇလိဝ်ႉႁၢႆတၢႆပႅတ်ႈၵၼ် မွၵ်ႈလႆႈၸဵပ်းၵႃႈၼၼ်ႉၵူၺ်း။ တၢၼ်ႇၸဵပ်းၼမ်လႆႈၸဵပ်းဢေႇ တၢၼ်ႇၸဵပ်းဢေႇၵေႃႈဢမ်ႇလႆႈၸဵပ်း ပေႃးဢမ်ႇလႆႈၸဵပ်း ႁဝ်းၵေႃႈဢမ်ႇလႆႈတူၵ်းတၢင်းလူႉတၢင်းသုမ်း ဢမ်ႇလႆႈၶၢတ်ႇၵျႃႇပၢၼ်ပဵၼ်ၵူၼ်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ မွင်ၵေႃႉ ၵဵဝ်ႇဢိုၼ်ၵဵဝ်ႇပိူဝ်ႉ ပိူၼ်ႈၵေႃႈတေလွႆးပႅတ်ႈၵၼ် ၼႂ်းဝၼ်းလိူၼ်လပ်း 7 လပ်း မိူဝ်ႈၽုၵ်ႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးၸတႃႇႁဝ်းဢမ်ႇလီ ၵမ်းၵေႃႈသုမ်းဢၼ်ၼၼ်ႉ ၵမ်းၵေႃႈသုမ်းဢၼ်ၼႆႉ ၵမ်းၵေႃႈသုမ်းလိူတ်ႈသုမ်းၼိူဝ်ႉဝႃႈ ၵမ်းမီးလွင်ႈပေႃႉလွင်ႈႁႅမ်လွင်ႈငႅၼ်းတေႃႇၵၼ်ထႅင်ႈဝႃႈ ႁဵတ်းႁႂ်ႈၵူၼ်းႁဝ်းၼႆႉ လႆႈသုမ်းလႆႈသဵင်ႈ ငိုၼ်းၶမ်းလႆႈၵၢတ်ႇၵျႃႇ ၶၢဝ်းယၢမ်းၶိင်ႇၼႃႇလီႇ ၵွင်းမွင်းယၢမ်းတၢၼ်ႇႁႃလဵင်ႉတွင်ႉ မၼ်းဢမ်ႇလႆႈႁဵတ်းၼေႃႈၼေႃႈ။ မွင်ၵေႃႉပိူၼ်ႈၵေႃႈတေတႆႈ ၸိူင်ႉၼင်ႇဝႃႈ မွင်ၵေႃႉၵၢတ်ႇၵၢတ်ႇၵျႃႇၵျႃႇယူႇတႃႇသေႇ ၸုၵ်းလၢပ်ႈၵေႃႈဢမ်ႇမီး ႁေပွၵ်ႈႁွမ်သိမ်းငိုၼ်းၶမ်းၵေႃႈဢမ်ႇလႆႈ ပိူၼ်ႈၵေႃႈတေလွႆးပႅတ်ႈ ဢီႈသင်ၵူႈသမ်ႇၵူႈလွင်ႈ တီႈမႃးသၢၼ်ၶတ်းႁႄႉၵင်ႈ ၼႂ်းဝၼ်းလိူၼ်လပ်း။ ယဝ်ႉၵေႃႈ ပၢႆပေႃးၸိူဝ်ႉၸႃႉပဵၼ်ၵူၼ်းပဵၼ်ယေႃးၵႃႇဝူတ်ႈၵၢမ်ႇၼႃႇ ယေႃးၵႃႇဝူတ်ႈၵၢမ်ႇၼႆႉ တေဢဝ်ၶိူင်ႈၸၢၵ်ႈၶိုတ်းၵၢပ်ႈၶိုတ်းပၢၼ် မႃးၸႅတ်ႈတူၺ်းဢမ်ႇၺႃး တေဢဝ်ယႃႈယႃလီ သြႃႇဝုၼ်ႇလီ မႃးယႃၵေႃႈ ဢမ်ႇမူၵ်းဢမ်ႇႁၢႆၶႃႈ။ မွင်ၵေႃႉယူႇတီႈႁိူၼ်း ၶီၶီငဝ်ငဝ် ၵႂႃႇတီႈႁူင်းယႃသေႇယုင်ႇ ပိူၼ်ႈၵႂႃႇၸႅတ်ႈၸေးတူၺ်း ၸႂ်ႉသြႃႇဝုၼ်ႇၶႅၼ်ႇၶႅၼ်ႇ ၸႂ်ႉၶိူင်ႈၸၢၵ်ႈၶိုတ်းၵၢပ်ႈ ၸႅတ်ႈတူၺ်းၼင်ႇႁိုဝ်ၵေႃႈ ဢမ်ႇမီးသင်။ ပေႃးမႃးတီႈႁိူၼ်းၼေႃႈ ပဵၼ်ထႅင်ႈ ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ယေႃးၵႃႇဝူတ်ႈၵၢမ်ႇ ၸၢတ်ႈဢွၼ်ႇလႄႈပၢၼ်ဢွၼ် လႆႈႁႅမ်လႆႈငႅၼ်း လႆႈၽိတ်းလႆႈပိူင်ႈ လႆႈႁိူင်ႈလႆႈၵိူင်း လႆႈမိူၵ်ႈလႆႈလိူင်ႈ တေႃႇပေႃႈတေႃႇမႄႈ တေႃႇၽူႈမီးၵုင်ႇမီးမုၼ် လႆႈထုပ်ႉထုပ်ႉပေႃႉပေႃႉ ႁႅမ်ႁႅမ်ငႅၼ်းငႅၼ်းယင်း ႁႅမ်ႁႅမ်ငႅၼ်းငႅၼ်း ႁင်းသတ်းတိရိတ်ႉသၢၼ်ႇၵေႃႈယဝ်ႉ ၵူၼ်းၵေႃႈယဝ်ႉ မွင်ၵေႃႉပဵၼ်ထိုင်သြႃႇယူႇ ၼိူဝ်ၵၢၼ်ႇၼိူဝ်ၵျွင်း ထုပ်ႉထုပ်ႉပေႃႉပေႃႉ ႁႅမ်ႁႅမ် ၸဝ်ႈသၢင်ႇၸဝ်ႈၸၢင်းၵပီႇ မီးမႃးတင်းသဵင်ႈ ႁဵတ်းႁႂ်ႈပေႃးလႆႈထၢၵ်ႈလူင်းၵျွင်းမႃး ၵမ်းၼၼ်ႉ ဝူတ်ႈၸႃႉၸိူဝ်းၼႆႉ မၼ်းတေၸွမ်းတၼ်းၶိုၼ်းယဝ်ႉ။ ႁဝ်းပဵၼ်ပေႃႈပဵၼ်မႄႈ ထုပ်ႉပေႃႉႁႅမ်ငႅၼ်း တေႃႇလုၵ်ႈတေႃႇလၢၼ်၊ ႁဝ်းပဵၼ်လုၵ်ႈလၢၼ် ဢမ်ႇၼပ်ႉယမ်တေႃႇပေႃႈတေႃႇမႄႈ ဝူတ်ႈၵၢမ်ႇၸႃႉၸိူဝ်းၼႆႉ တေၸပ်းႁဝ်းၵႂႃႇ ၵူႈၸၢတ်ႈၵူႈပၢၼ်ၼေႃႈ။ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်း ၶိူဝ်းတႆးႁဝ်း ပိူၼ်ႈလႄႇၵၼ် ၵိလိတ်ႈၵႄႈၶႆမူၼ်ႉမႄး ယေႃးၵႃႇၸႃႉၸိူဝ်းၼႆႉ ႁဝ်းၵေႃႈတေလႆႈၵိလိတ်ႈ ပိူၼ်ႈႁွင်ႉဝႃႈ ၵၢၼ်ပုတ်ႉ ပတိပတ်ႉတိ ပုၵ်ႉၸေႃႇ ပုၵ်ႉၸေႃႇ ၼႂ်းတၢင်းၵျၢင်ႉၵမ်ၵိလိတ်ႈ ဢဝ်ဢၵျၢင်ႉၶွင်ႁဝ်းၼႆႉ တေလႆႈၵိလိတ်ႈၵႄႈၶႆ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးပိူၼ်ႈလႄႇၵၼ် ပုၵ်ႉၸေႃႇၵူဝ်းၵႂၢႆႇၵေႃႈ ၵႅတ်ႇၶႄႁႄႉၵင်ႈ ယေႃးၵႃႇတၢင်းပဵၼ်ၽေးၶဵၼ်ၼၼ်ႉတလေး ၽေးၵႂႃႇ ၽေးမႃး ၽေးၵႃး ၽေးလူတ်ႉ ၽေးလေႃႉ ၽေးႁပ်ႉၵိၼ် ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇ လဵၵ်ႉထိူမ်လူင် ၽေးဢမ်ႇႁူင် ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၽေးဢလူင်းဢလၢင်း လႆလူႉလႆသုမ်းဝႃႈ ၽေးဢလူင်း တင်းမူတ်းတင်းသဵင်ႈ ၽေးယူႇတႂ်ႈတႅပ်း ၽေးယူႇတႂ်ႈတွင်ႇ ၽေးမဵပ်းယူႇၼႂ်းၼွင် ၽေးယူႇၼႂ်းၼမ်ႉ ၽေးၵူႈသမ်ႇၵူႈလွင်ႈ မၼ်းတေမႃးမိူဝ်ႈလႂ် မိူဝ်ႈၵိၼ် မိူဝ်ႈၼွၼ်း မိူဝ်ႈၵႂႃႇ မိူဝ်ႈၼုင်ႈ မိူဝ်ႈဝႆ မိူဝ်ႈၵႂႃႇ မိူဝ်ႈပႆ မိူဝ်ႈႁဵတ်းၵၢၼ် မၼ်းဢမ်ႇလႆႈၶိၼ်းႁဝ်း။ ပေႃးၸိူင်ႉၼင်ႇၼၼ် ႁဝ်းလႆႈၵႅတ်ႇၶႄႁႄႉၵင်ႈဢွၼ်တၢင်းတူၺ်းဢဝ်ၶႃႈ။ မွင်ၵေႃႉ ၸိူဝ်းၸႃႉပိူၼ်ႈလႆႈတႆႈပႅတ်ႈယူႇတႃႇသေႇ တီႈၶၢဝ်ႇငၢဝ်းယႂ်ႇလူင်ၸႃႉၸိူဝ်းၼႆႉ ပီႈၼွင်ႉ မွင်တီႈမွင်တၢင်းၵေႃႈလႆႈႁၼ် ဢလိူင်ႇဢလႄႇ ဝၼ်းတီႈမၼ်းတေမီးၽေးယႂ်ႇ ဢမ်ႇၶႂ်ႈၵႂႃႇႁဵတ်းၵၢၼ်ၶႃႈ ၵူၼ်းၵေႃႉၼၼ်ႉ ၶႂ်ႈၵႂႃႇၵျွင်းပေႃႉၸေးလေး ပိူၼ်ႈၵေႃႈၵႂႃႇၵျွင်း ၽိူဝ်ႇပိူၼ်ႈႁူႉၶၢဝ်ႇငၢဝ်းဝႃႈ ပဵၼ်ဝႃႈတီႈၼႃႈၵၢၼ်ပိူၼ်ႈၼၼ်ႉ ၺႃးၵူၼ်းလူႉႁၢႆတၢႆပႅတ်ႈတင်းၼမ် ၽေးၼၼ်ႉလႆႈမႃးထိုင်တီႈၼႃႈၵၢၼ်ပိူၼ်ႈ။ ၵူၺ်းၼႃႇဝႃႈ ၵူၼ်းတီႈမီးၵုင်ႇၵုၼ်းမုၼ်ငဝ်း ပိူၼ်ႈႁႄႉၵင်ႈ လႆႈၵႂႃႇၵၢၼ်ၵႂႃႇၵျွင်းထႅင်ႈ ဢမ်ႇလႆႈလူႉသုမ်း ဢမ်ႇလႆႈတၢႆပႅတ်ႈလုၵ်ႈပႅတ်ႈလၢင်း ဢမ်ႇလႆႈတၢႆပႅတ်ႈလုၵ်ႈပႅတ်ႈၽူဝ် ဢမ်ႇလႆႈတၢႆပႅတ်ႈလုၵ်ႈပႅတ်ႈမေး ၼႆၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပိူၼ်ႈႁွင်ႉဝႃႈ မၼ်းလႆႈၵၢတ်ႇလႆႈၵျႃႉ တႃႇႁဝ်းတေဢမ်ႇလႆႈယူႇၼႂ်းၵႄႈၵၢင် တီႈပဵၼ်မီးတၢင်းဢၼ်ႇတရႄႇ ပိူၼ်ႈလႄႉၵၼ်တႆႈ ၵႅတ်ႇၶႄႁႄႉၵင်ႈဝႆႉယူႇတႃႇသေႇ။ ပၢႆပေႃးၸိူဝ်းၸႃႉ ႁဝ်းပဵၼ်ၵူၼ်းမုၼ်းပဵၼ်ႁၢင်ႈ တႃႇႁႃလဵင်ႉတွင်ႉ သၢႆမႁႃႇမႅတ်ႉတႃႇ မႅတ်ႉတႃႇယႂ်ႇလူင်ၼႆႉ ႁဝ်းလူဝ်ႇလူႇလွမ်လုမ်းလႃးယူႇတႃႇသေႇ။ ၼင်ႇႁိုဝ် ၵႃႇယ ဝၸီႇ မၼေႃးၵၢမ်ႇႁဝ်း ၽီႁၼ်ၽီမႅတ်ႉတႃႇ ၵူၼ်းႁၼ်ၵူၼ်းမႅတ်ႉတႃႇ ဝေႇၼေႇယသတ်ႉတဝႃႇ ဢမ်ႇႁဵတ်းၽေးၶဵၼ်ဢၼ်ႇတရႄႇႁင်းႁဝ်း ပိူၼ်ႈၸူမ်းၸူမ်းသိူဝ်းသိူဝ်း ၵႂႃႇတၢင်းလႂ် ပိူၼ်ႈတူၵ်းပိူၼ်ႈတၵ်း ပိူၼ်ႈယၵ်ႉတူၺ်းၶွင်ႁဝ်းယူႇတႃႇသေႇ။ ၵႂႃႇတၢင်းလႂ် ၼုင်ႈၶူဝ်းလဵင်းႁႅင်ၵေႃႈ ပိူၼ်ႈဢမ်ႇလႆႈထၢင်ႇလဵၵ်ႉထိူမ်လူင်ႁဝ်း ၼၼ်ႉယဝ်ႉ ပိူၼ်ႈႁွင်ႉဝႃႈ သၢႆမႁႃႇမႅတ်ႉတႃႇ ၵူၼ်းၵႃႉၼၢႆးၶၢႆၼႄႇ ၸႃႉၸိူဝ်းၼႆႉ။ ယဝ်ႉပၢႆပေႃး တေႇဝတႃႇ သြႃႇသမႃး တီႈပိူၼ်ႈပႃးဢဝ်ႁဝ်းမႃး လႆႈၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ ပိူၼ်ႈလႆႈသေႃႇသူၼ်းၸႂ် တိုၵ်းသူၼ်းၸႂ်ပၼ်ႁဝ်း ႁႂ်ႈႁဝ်းပဵၼ်ၵူၼ်းၵႆႉဝူၼ်ႉ ၵႆႉႁဵတ်း ၵႆႉႁၢင်ႈ ၵႆႉသၢင်ႈ ၵႆႉပွင် တူၵ်းထွင်ႇယူႇတီႈလႂ် ၼႃႈတီႈလႂ် ဝၢၼ်ႈမိူင်းလႂ် ဢမ်ႇလႆႈပႂ်ႉထႃႈတုၵ်းယွၼ်း တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ ၼႆၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ပိူၼ်ႈထိုင်လႄႉၵၼ် ပုၵ်ႈၸေႃႇၵူဝ်းၵႂၢႆႇတႆႈယူႇတႃႇသေႇ။ တဵၼ်းၼၢင်းၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မႅတ်ႉတႃႇပႃႇရမီႇ မႅတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မိူၼ်ၼင်ႇပီႈၼွင်ႉၶျႆးပရႃႇၵၢၼ်ႇ မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈလဵဝ်ၵူၺ်းဢေႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်း ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်း တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽေ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ဢၵူဝ်မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင် တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈ။ မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆးမႁႃႇထၢတ်ႈ မိူဝ်းပုၵ်ႈၸေႃႇတီႈ သၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၶႃႈ ပုၵ်ႈၸေႃႇလႆႈတီႈ သႅင်ႇၼွင်ႉၼၢင်းပေႇ သႅင်ႇဢဵင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ပိူၼ်ႈပွင်ႇၸႂ်လီၶႃႈ ၸွမ်းၼဵၵ်းတိတ်းတၢမ်းမႃးယူႇတႃႇသေႇ သျႄးပၼ်ၵူႈမိူဝ်ႈၵူႈဝၼ်း။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇလႆႈ တီႈသႅင်ႇၼၢင်းသၢင်ႇ လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ ႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼႂ်းဝဵင်းမိူင်း မႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႉ ပုၵ်ႈၸေႃႇတီႈၼၼ်ႈၶႃႈ။ ပေႃးယူႇၼႂ်းဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႉၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢၼ်ၵေႃႈ ၶႃႈၶႂ်ႈထၢမ်ဝႃႈ ၶႃႈတေဢွၵ်ႇလူတ်ႉၼႆၶႃႈ ၵူတ်းဝၼ်းသုၵ်းၼႆၶႃႈ။ ဢေႃႈၶႃႈ ယႃႇပေၸႂ်ႉသီမူၼ်ႇထဝ်ႈမူၼ်ႇၼုမ်ႇ ယႃႇပေၸႂ်ႉသီၵမ်ႇထဝ်ႈၼေႃႈ။ ၸႂ်ႉသီၶၢဝ်လႆႈၼႃႇ သီၶၢဝ်သီလႅင်ၸိူဝ်းၼႆႉလႆႈၼေႃႈ။ ဢေႃႈၶႃႈ။ ၸႂ်ႉသီသွမ်ႇၼုမ်ႇၸိူဝ်းၼႆႉလႆႈၼေႃႈ။ လႄႈ ၵိူတ်ႇဝၼ်းသွၵ်ႉၵျႃႇ ဝၼ်းသုၵ်း မေးႁဝ်းလူး မေးၵိူတ်ႇဝၼ်းႁင်လႃႇ။ ဝၼ်းၸၼ်ၼေႃႈ။ မေးၵိူတ်ႇဝၼ်းၸၼ် ယႃႇပေၸႂ်ႉသီလႅင်ၼႃႇ ယႃႇပေႁႂ်ႈမီးလႅင် ၸႂ်ႉသီၶၢဝ်လႄႈလုၵ်ႈ ၼႃႈႁိူၼ်းလုၵ်ႈၶဝ် တေတူဝ်းတွၼ်းမူတ်းသႂ်ၵႂႃႇၼႃႈၼေႃႈ။ ဢေႃႈၶႃႈ။ သိုဝ်ႉဝၼ်းတီႈ ဝၼ်းၵျႃႇသပတေး ဝၼ်းၽတ်းတီႈ 26 ၼႃႇလုၵ်ႈၼႃႇ။ ဢေႃႈ ဝၼ်းၽတ်း ဝၼ်းၽတ်းတီႈ 26 ၼႆႉၼေႃႈ။ တီႈ 26 ဝၼ်းတီႈ 26 သိုဝ်ႉလႆႈ 27 သိုဝ်ႉလႆႈ သွင်ဝၼ်းၼၼ်ႉၼႃႇ။ ပဵၼ်ဝၼ်းၽတ်းၵပ်းဝၼ်းသုၵ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၸႂ်ႈတီႈမိူင်းလႂ်လုၵ်ႈ။ ဝၼ်း ၽတ်းၵပ်းဝၼ်းသဝ်။ ဢမ်ႇၸႂ်ႈ ဝၼ်းၽတ်းလႄႈဝၼ်းသုၵ်းလုၵ်ႈ။ ဢေႃႈ 26 ၵပ်း 27 ၼႆႉၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၸႂ်ႈတီႈမိူင်းလႂ်ၵေႃႈလုၵ်ႈၼႆႉ။ ပဵၼ်လိူၼ်မႂ်ႇသွင်ၶမ်ႈ။ ဝၼ်းသုၵ်းပဵၼ်လိူၼ်မႂ်ႇသွင်ၶမ်ႈ တေပဵၼ် ဢမ်ႇပဵၼ်သင် ဢမ်ႇပဵၼ်သင်ၶႃႈ ဝၼ်းထုၼ်းၼေႃႈ။ ပေႃးဝၼ်းၽတ်းၼေႃႈ ၵေႃႈဢမ်ႇပဵၼ်ၼေႃႈ။ လႆႈ ဝၼ်းၽတ်းၼၼ်ႉၵေႃႈလီလႄႈ လၢၼ်ႉ 1 ၶမ်ႈၼေႃႈ။ ပေႃးဝႃႈလိူၼ် 8 မၼ်းပႅတ်ႈဢၢင်ႇၵႃႇဝၼ်းလဵဝ်ၼႃႇ။ လိူၼ် 8 ပႅတ်ႈဢၢင်ႇၵႃႇဝၼ်း ဢေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းတုင်ၶဝ်ႈတွၵ်ႇၼႆႉၶႃႈ ယူႇတၢင်းၽၢၼ်သၢႆးၼႆႉၶႃႈ။ ဢေႃႈ တုင်ၶဝ်ႈတွၵ်ႇၼႆႉၼေႃႈ။ ၸႃႇတိမိူင်းလႂ်လႃႇ။ ဢေႃႈ ၶူဝ်လမ်ဢေႃႈ။ ၸႃႇတိမိူင်းလႂ်ၵေႃႈ။ ၶူဝ်လမ်ဢေႃႈ။ ဢေႃႈ ပီႈၼွင်ႉၶူဝ်လမ်ၼႆႉၼေႃႈ။ ပုၵ်ႈၸေႃႇတဵၼ်းတီႈလႂ်လႃႇၼႆႉ ၵူႈပွၵ်ႈ။ ၵႆႉၵႂႃႇဢဝ်ၵႂႃႇလူမ်ႉတီႈဝတ်ႉၽြႃးသိင်ႇၼႆႉလႄႈ။ ဝတ်ႉၽြႃးသိင်ႇ။ ဢေႃႈ ၵႆႉၵႂႃႇဢဝ်တီႈဝတ်ႉၽြႃးသိင်ႇဢေႃႈ။ လႆႈ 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 ယူႇလီမၢၵ်ႈမီး 2 ဝၼ်း ပေႃးဢမ်ႇတၼ်းၸိူင်ႉႁိုဝ်ၵေႃႈ ထူဝ်းႁႃထႅင်ႈၼႃႈ။ ဢေႃႈၶႃႈ။ ယိၼ်းလီ မႂ်ႇသုင် ၸူမ်းၸွမ်းၼႃႈလုၵ်ႈ မႂ်ႇသုင်ၶႃႈ။ ပၢႆႉလူး။ ပၢႆႉလူၼ်ႉလူးၶႃႈ။ ဢေႃႈ လုၵ်ႈႁဵတ်းၵၢၼ်ႁႅင်းလႃႇလုၵ်ႈ။ ႁဵတ်းၵေႃႇသၢင်ႈၼႆႉၶႃႈ။ ႁဵတ်းၵေႃႇသၢင်ႈ ၵႂႃႇမႃး မႃးတႃႇသေႇၼႆႉၵေႃႈ ႁပ်ႉၵိၼ်ၸၢင်ႈတေႃႉတၢင်ႇပႃး။ ဢေႃႈ မႅၼ်ႈ။ တေႃႉ ႁပ်ႉၵိၼ်ၸၢင်ႈတေႃႉတၢင်ႇပႃးၼႆႉၵေႃႈ ဝႃႈတၢင်ႇၵူၼ်းမဵဝ်းလဵဝ်။ ဢေႃႈ ၵိၼ်ၸၢင်ႈပႃး ႁဵတ်းၵၢၼ်ပႃး။ 9159 လုၵ်ႈ ဢဝ်ၼၢမ်ႇမေးဢွၼ်ႁူဝ်ထူဝ်းတၢင်း။ ၵေႃႈ 4289 တွင်းတေလႆႈ ဢမ်ႇႁူႉၵေႃႈ သီႇႁၢင်ႈၵေႃႈ။ 4289။ 4289 ၵေႃႈလႆႈယူႇလုၵ်ႈ။ ဢေႃႈ လႆႈ။ 4289 ၵူၺ်းၼႃႇ ႁဝ်းၵေႃႈတေလႆႈမၼ်ႈၸႂ်ၼႃႇ ႁဝ်းတေဢမ်ႇၸႂ်ႈၸူႉၸႂ်ၼမ်ၼႃႇ တင်းၽူဝ်တင်းမေးၼႃႇ။ ပေႃးမၼ်းပွင်လွၵ်းၵၼ်ပဵၼ် 23 မႃး မၼ်းၵႆႉႁဵတ်းႁႂ်ႈၽၢႆႇလႂ်ၽၢႆႇၼိုင်ႈ ၵမ်းလိုၼ်းသုတ်းမႃးၵေႃႈ တေမီးလွင်ႈယၢပ်ႇၸႂ် လွင်ႈၸႂ်ႈၸူႉၸႂ်ၼမ်ၵၼ်ၼႃႇ။ ပေႃးၼၼ် တေဢဝ်မဵဝ်းႁိုဝ်လီ ဢမ်ႇႁူႉၼေႃႈ။ ပေႃးႁႂ်ႈမၼ်းထွၵ်ႈဢၼ်ၼၼ်ႉၼႃႇ 9159 ၼၼ်ႉလႄႈလုၵ်ႈၼေႃႈ။ 9159။ ပေႃးလုၵ်ႈတေဢဝ်ၼင်ႇတီႈလုၵ်ႈဝႃႈၼၼ်ႉၵေႃႈ လုၵ်ႈၶဝ်သွင်ၽၢႆႇၵေႃႈ တေလႆႈဢုပ်ႇၵၼ်လီလီၼႃႇ။ 9159 ၼၼ်ႉ မၼ်းပေႃးတၢမ် မၼ်းပဵၼ်လူတ်ႉမိုဝ်းၼိုင်ႈၼေႃႈ။ ၸႃႉၼႃႇ ပေႃးဝႃႈမၼ်း မိူဝ်ႈလဵဝ်ၼႆႉ ၸူတ်ႇထပဵၼ်းလူတ်ႉၵႃႈဝႃႈ မၼ်းယူႇတီႈလဵၵ်ႈ 4 ယူႇၼႆႁႃႉ။ ပေႃးၵႂႃႇလဵၵ်ႈ 9 ပုၼ်ႉ မၼ်းတွင်ႈပႂ်ႉဝၼ်းလႃႉ 100 ၵၼ်း 100 ၵၼ်း မၼ်းတေႁိုင်ဢိတ်းၼိုင်ႈၶႃႈဝႃႈ။ မူတ်းၼႃႇ ၶႃႈတေလွၵ်းထၢမ်ဝႆႉၵွၼ်ႇ။ ထၢမ်ဝႆႉၵွၼ်ႇ။ ၵူၺ်းၼႃႇဝႃႈ ပေႃး 4289 ၼႆႉ မၼ်းတေၵဵဝ်ႇလူၺ်ႈၼၼ်ႉၼႃႇ လဵဝ်လႄႈ မိူဝ်းၼႃႈၼၼ်ႉၼႃႇၼေႃႈ။ ပေႃးလုၵ်ႈၶဝ်ဢယွႆႇပႆႇၼမ်ၼေႃႈ လုၵ်ႈၶဝ်ဝူၼ်ႉတူၺ်း တိူင်ႇပၢင်ႇၵၼ်ၼႃႇ။ ဢေႃႈၶႃႈ ယိၼ်းလီၼေႃႈ လုၵ်ႈၼေႃႈ ၸူမ်းၸွမ်းၼေႃႈ။ ဢေႃႈၶႃႈ ယိၼ်းၸူမ်းၼႃႇ။ ၶႃႈ မႂ်ႇသုင်လုၵ်ႈ မႂ်ႇသုင်လုၵ်ႈ ယိၼ်းလီၶႃႈ။ ၸူမ်းတႄႉတႄႉၶႃႈ။ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်း ၵူႈၸဝ်ႈၵူႈပႃးၶႃႈ ၼင်ႇတီႈလႆႈသပ်းလႅင်းၼႄပၼ်ၼေႃႈ တီႈႁဵတ်းတၢင်းသၢင်ႈပွင်လႆႈ တွင်ႈထၢမ်ဢွၼ်တၢင်း တီႈပဵၼ်ပုၼ်ႈၽွၼ်းလီၼႃႇ တႃႇလုၵ်ႈလၢၼ်ပီႈၼွင်ႉတႆး တေဢမ်ႇလႆႈတႅၵ်ႇယၢႆႈ တေဢမ်ႇလႆႈပႅတ်ႈပၼ် တေဢမ်ႇလႆႈပဵၼ်ႁၢင်ႈပဵၼ်မၢႆႈ ပီႈၼွင်ႉႁဝ်းၶႃႈၼေႃႈ။ ၸေႇတၼႃႇၼင်ႇႁိုဝ် ပီႈၼွင်ႉတႆးႁဝ်းၶႃႈ တေလႆႈၵိလိတ်ႈၵႄႈၶႆမူၼ်ႉမႄး ယုၵ်ႉယွင်ႈတၢင်းပဵၼ်ယူႇပၢၼ်ပဵၼ်ၵူၼ်းၶႃႈ။ ပီႈၼွင်ႉမႄႈသၢႆတႃၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တၢင်းလၢၼ်ႉ 2 ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တီႈၼွင်တႃႉမႆႈၸႂ်ၸွမ်းၼႃႈ ၼႂ်းပီၵေႃးၸႃႇ 1387 ၶု ၽူႈတူၵ်းယူႇၼႂ်း ပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼၢမ်ႇၵၢမ်ႇၵျူဝ်ႇ ၸတႃႇဝုတ်ႈၵၢမ်ႇဢူၼ်ပိူဝ်ႉၶႃႈၼေႃႈ။ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်းလႄႈ ဢင်ႇၵႃႇလႄႈ ၸၼေႇၶႃႈ။ ထိုင်ၽွင်းယၢမ်းလိူၼ်လပ်းမႃး ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေလႆႈတႆႈ လွႆၵျူဝ်ႇဢူၼ်ၵျူဝ်ႇပိူဝ်ႉပႅတ်ႈၶႃႈ။ မွင်းတီႈမွင်းတၢင်း ပွင်ႇၸႂ်ၸွင်ႇႁၼ်ၶႃႈ။ ႁႂ်ႈၵႂႃႇပုၵ်ႈၸေႃႇ ၵႂႃႇပုၵ်ႈၸေႃႇမႃးတႆႈပၼ်လုၵ်ႈလၢင်းႁေၼႃႇ မီးငိုၼ်းပေႃးၸေးလေး သိုဝ်ႉလူတ်ႉမေႃႇတေႃႇသၢင်ႇၶေႇပၼ်လုၵ်ႈ ၵၼ်းလမ်းၼိုင်ႈ ၸႂ်ႈ AA 300,000 ၶႃႈ ပေႃးၸေးလေး ၼၼ်ႉၼေႃႈ။ ၵမ်းလိုၼ်းသုတ်းမႃး လုၵ်ႈဢဝ်လႆႈၵႂႃႇၽႃပိူၼ်ႈ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၼၼ်ႉၼေႃႈ။ တႃႇတီႈတေပုၵ်ႈၸေႃႇမႃးတႆႈပၼ် လိူၼ်လပ်း မီးငိုၼ်းၶႃႈ။ ၵူၺ်းၼႃႇ ငိုၼ်းတႃႇတီႈတေသိုဝ်ႉလူတ်ႉလႃးၵႃးၶီႇ ပဵၼ်ႁူဝ်သႅၼ်ႁူဝ်လၢၼ်ႉ ပိူၼ်ႈသိုဝ်ႉလႆႈ။ ၵမ်းလိုၼ်းသုတ်းမႃး ပေႃးလႆႈပဵၼ်ၵႂႃႇယဝ်ႉ လႆႈလူႉႁၢႆတၢႆပႅတ်ႈ လႆႈၵႂႃႇၸွမ်းႁူင်းယႃသေယုင်ႈ ၶိုၼ်ႈၶိုၼ်ႈလူင်းလူင်းယူႇတႃႇသေႇယဝ်ႉ ၸွင်ႇၵွႆႈပွင်ႇၸႂ်ၵေႃႈမီး။ ၵူၺ်းၼႃႇဝႃႈ တီႈလႆႈမွၵ်ႇလၢတ်ႈၼႄပၼ်ၼႆႉ ၼင်ႇႁိုဝ်ႁဝ်းၶႃႈတေလႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ပဵၼ်ၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉၵဵင်းႁၢႆး ပွင်ႇၸႂ်လီ ႁဝ်းၶႃႈဢမ်ႇၵတ်း ႁဝ်းၶႃႈပုၵ်ႈၸေႃႇတႆႈတႃႇသေႇ မိူဝ်ႈလဵဝ် ပႃႇၵေႃႉလမ် ပႃႇၵေႃႉတႆးယႂ်ႇ ဝဵင်းၵဵင်းႁၢႆး ၵႂႃႇပုၵ်ႈၸေႃႇတီႈ လဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်း ၶၢႆပဵတ်း ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႇသၢမ်ထပ်း သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး တၢင်းဝဵင်းသႆး ၵႂႃႇတီႈဝဵင်းသႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇသၢမ်ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၵၸၢၼ်း ပုင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉဝဵင်းပႃႇပဝ်ႇ ၵမ်းၼႆႉပွင်ႇၸႂ်ဝႃႈ ပေႃးၸေးလေး မိူဝ်ႈဢွၼ်တၢင်းတႄႉ ပိူၼ်ႈလၢတ်ႈၼႄႁဝ်း ႁႂ်ႈပုၵ်ႈၸေႃႇတႆႈပၼ် ၽူဝ်ပိူၼ်ႈၵေႃႈ ပိူဝ်ႈပိူၼ်ႈလူႇယူႇလူၺ်ႈၼႂ်းၼႃႈၵၢၼ် ႁေႃႈၵႃးယူႇၵူႈမိူဝ်ႈၵူႈဝၼ်းၼႆလႄႈ ၽူဝ်တေၵႂႃႇပုၵ်ႈၸေႃႇမႃးတႆႈ မေးဢမ်ႇပၼ်ပုၵ်ႈၸေႃႇတႆႈ မၼ်းပဵၼ်ၼင်ႇၼႆၶႃႈ။ ၵမ်းလိုၼ်းသုတ်း တေႃႇပေႃးလႆႈၽူဝ်လႆႈလူႉႁၢႆတၢႆပႅတ်ႈ လုၵ်ႈတိုၵ်ႉမၢၼ်းတဵမ်တွင်ႉ လုၵ်ႈလဵၵ်ႉၵေႃႈမီးထႅင်ႈ ၼၼ်ႉၼေႃႈ။ ၵမ်းလိုၼ်းသုတ်း ပိူၼ်ႈလူႉႁၢႆတၢႆပႅတ်ႈ တၢင်းၼႃႈၵေႃႈတေတူၵ်းသႂ်ႇ ၵေႃႉတီႈပဵၼ်မေး လႆႈလဵင်ႉလုၵ်ႈၵေႃႉလဵဝ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁဝ်းလႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်းၼႆႉ ၵႂႃႇတႃႇပႆတၢင်းဝႃႈ ၽေးၵၢင်းယၢၼ်ၵၢင်း ႁဝ်းၵေႃႈတေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ မၼ်းတေပဵၼ်ပုၼ်ႈၽွၼ်းလီၶႃႈ။ ဢၼ်ႇတရႄႇၽေးၶဵၼ် ၵူႈသမ်ႇၵူႈလွင်ႈ မၼ်းတေမႃးမိူဝ်ႈလႂ် တေထူပ်းမိူဝ်ႈလႂ် ၵၢင်ၼႂ်ၵၢင်ၶမ်ႈ မၼ်းဢမ်ႇလႆႈၶိၼ်းၵၼ်လူး။ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ပဵၼ်ပုၼ်ႈၽွၼ်းလီၶႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းလမ်းပၢင်း တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈ ၶိုၼ်ႈၵႃးၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႉ ႁိမ်းၶူဝ်ၽြႃးရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ ပေႃႈၶႃႈ။ ဝႃႈ ဢေႃႈ။ တေသိုဝ်ႉလူတ်ႉၼႆႉ။ ဢေႃႈၶႃႈ။ ၶေႃတူၺ်းဝၼ်းလႂ်ၶႃႈၼႆႉ။ ဢေႃႈ ၵူၼ်းဝၼ်းဢီႈသင်လႃႇ။ ၵူၼ်းဝၼ်းသုၵ်းၶႃႈ ဝၼ်းၼႆႉၶႃႈ ပဵၼ်ဝၼ်းပုတ်ႉၶႃႈ ပဵၼ်ဝၼ်းသုၵ်းၶႃႈ။ ဢေႃႈ ယူႇတၢင်းလႂ်လႃႇၼႆႉလုၵ်ႈ။ ယူႇတၢင်းလွႆသၵဵတ်းၼႆႉၶႃႈ။ ဢေႃႈ လွႆသၵဵတ်းၼေႃႈ။ သိုဝ်ႉဝၼ်းတီႈ 26 လႄႈလုၵ်ႈ 26 27 သွင်ဝၼ်းလႆႈလီၼႃႇ။ ဢေႃႈ ဢေႃႈ 26 27 ၼႆႉလႆႈလီၼေႃႈ။ 26 27 လႆႈလီ။ ဢဝ်သင်ၶႄႇၼႆႉ ၵႃးယႂ်ႇလုၵ်ႈ။ ဢေႃႈ ဢဝ်ၵႃး ဢဝ်လူတ်ႉယႂ်ႇၶႃႈ။ ပဵၼ်သီၶၢဝ်ၶႃႈ။ ဢေႃႈ လူဝ်ႇ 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 ၶႅမ်ႉၼႃႇ ၶႅမ်ႉၼႃႇၼေႃႈ။ ပေႃႈလဵင်ႉၸႃႇတိမိူင်းလႂ်လႃႇၼႆႉ။ မိူင်းသူႈၶႃႈ။ ဢႃးလူဝ်း မိူင်းသူႈ သူႈတဵမ်တီႈၼေႃႈ။ ဢေႃႈၶႃႈ သူႈတဵမ်တီႈမႃးၼႃႇ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇလုၵ်ႈ။ ယူႇတၢင်းပႃႇလႅတ်ႇၼႆႉၶႃႈ ၶႃႈဢမ်ႇႁွင်ႉၸိုဝ်ႈမၼ်းၶႃႈ။ ဝဵင်းၵုမ်ၵၢမ် ဝဵင်းၵုမ်ၵၢမ်။ ပုၵ်ႈၸေႃႇတီႈဝဵင်းၵုမ်ၵၢမ်ၼေႃႈ။ ဢေႃႈ ၼၼ်ႉၼႃႇၶႃႈ။ လီလီ ႁႂ်ႈယူႇလီ လႆႈၵူဝ်းၵႆႇတႃႇသေႇၼႃႇလုၵ်ႈၼႃႇ။ ၶိုၼ်ႈယႂ်ႇတူဝ်ႈတွၼ်း မီးဢဝ်မီးထႅင်ႈၼႃႇ။ ဢေႃႈၶႃႈ။ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈၼႃႇ။ ၵႃႈယၢမ်းလႂ်ၶႃႈ ပေႃႈဝႃႈဢဝ်လူတ်ႉ။ ဢွၼ်တၢင်းၵၢင်ဝၼ်းတဵင်ႈ တႄႇဢဝ် 8 မူင်းၵႂႃႇႁႃၵၢင်ဝၼ်းတဵင်ႈ ၼႂ်းၵႄႈၵၢင်ၼႆႉဢေႃႈ။ ဢေႃႈၶႃႈ ဢေႃႈၶႃႈ။ ယိၼ်းလီၸူမ်းၸွမ်းၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈ ပေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈလုင်းသႅၼ်လႄႈ ၶဝ် ၶဝ်ယူႇတၢင်းမႄႈသူဝ်ႈ ၶႂ်ႈဢၵူဝ်းထၢမ်ဝႃႈ ဢေႃႈ မိူၼ်ၸိူင်ႉဝႃႈ ႁဝ်းၶႃႈၵႂႃႇယွၼ်းဢီႈသင်ဝႆႉတၢင်းထဵတ်ႉသပၢၼ်းၸိူင်ႉၼႆၼေႃႈ။ ဢေႃႈ မၼ်းမိူၼ်ၶႃႈ ၸၢင်ႈလႆႈၵေႃႈဢမ်ႇလႆႈ မိူၼ်ၸၢင်ႈဢမ်ႇလႆႈၵေႃႈဢမ်ႇလႆႈၼႆ ႁဵတ်းၼႆ မၼ်းၵေႃႈဢမ်ႇလႆႈၶျၢတ်ႈၸဵၼ်း ၶဝ်တေၶဝ်ႈၵႂႃႇထၢမ်ပိူၼ်ႈထႅင်ႈဝၼ်းလႂ်လီလီၶႃႈ။ လွင်ႈသင် လွင်ႈသင်လုၵ်ႈ။ လွင်ႈႁဵတ်းဝတ်ႉ ဝႂ်ၵိူတ်ႇၶႃႈ ဝႂ်ၵိူတ်ႇလုၵ်ႈႁဝ်းၶႃႈ။ ဢေႃႈ ယဝ်ႉၵေႃႈ လုၵ်ႈႁဝ်းၼၼ်ႉ ၵိူတ်ႇတီႈလႂ်လႃႇ။ ပဵၼ်ဝၼ်းပုတ်ႉၵၢင်ၶိုၼ်းၶႃႈၼႃႇ။ ၸႂ်ႈယဝ်ႉ ၵမ်းၵွၼ်ႇလုၵ်ႈ မၼ်းတေလႆႈမီးတီႈၵႂႃႇတီႈမႃး ႁဝ်းတေၵႂႃႇယွၼ်းယူဝ်းယူဝ်း ႁႂ်ႈပိူၼ်ႈဢွၵ်ႇပၼ်ၼႆႉ ၵွပ်ႈဝႃႈလုၵ်ႈႁဝ်းၵိူတ်ႇၼႂ်းမိူင်းထႆးတႄႉတႄႉ။ ဢေႃႈ ႁဝ်း တႄႇဝႃႈ မၼ်းၵေႃႈဢမ်ႇလႆႈၵိူတ်ႇၼႂ်းမိူင်းထႆးတႄႉတႄႉ မၼ်းၵေႃႈၵိူတ်ႇဝႃႈ မၼ်းၵေႃႈမႃးထိုင်ယဝ်ႉ လုၵ်ႈႁဝ်းၵေႃႈၸူပ်းပရိၼ်ႇၺႃႇယဝ်ႉ ပုၼ်ႈမေႃၵေႃႈၸူပ်းပရိၼ်ႇၺႃႇ ၶွင်ၵႂႃႇမႃးယွၼ်းမႃးၶေႃ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈ ႁဝ်းၵေႃႈၵႂႃႇတၢင်ႇဝႆႉ တႄႇဝႃႈ ပေႃးႁဝ်းၵႂႃႇ ပိူၼ်ႈၵေႃႈႁၢမ်ႈ ႁၢမ်ႈၵႃႈလိုဝ်ႈတိုဝ်ႉတူၼ်ႈပၼ်ႁဝ်းဢိတ်းၼႆ ပေႃးဢမ်ႇၵႂႃႇၵေႃႈႁၢမ်ႈၺႅပ်ႉႁေ ႁဵတ်းၼႆ လူင် ၶၢဝ်းတၢင်းမႃးလႆႈမွၵ်ႈပီပၢႆၶႃႈၼႃႇ ၸႂ်ႈလီ။ ဢေႃႈ ဢေႃႈၶႃႈ ႁဝ်းၵိူတ်ႇဝၼ်းသင်လႃႇ မႄႈမၼ်း။ မႄႈပဵၼ်ဝၼ်းပုတ်ႉၵၢင်ဝၼ်း လုၵ်ႈႁဝ်းပဵၼ်ဝၼ်းပုတ်ႉၵၢင်ၶိုၼ်းၶႃႈ။ ပေႃႈမၼ်းလူး။ ပေႃႈမၼ်းပဵၼ်ဝၼ်းၽတ်းၶႃႈ။ ၵျႃႇသပတေး ဝၼ်းၽတ်းၼႆၼေႃႈ။ ဢေႃႈၶႃႈ။ ပေႃးႁဝ်းၵႂႃႇႁႃပိူၼ်ႈၼၼ်ႉ ႁဝ်းယႃႇပေၼုင်ႈၶူဝ်းလဵင်း တီႈမၼ်းသဝ်ႈ တီႈမၼ်းဝွင်ႇၼေႃႈ၊ ၼုင်ႈၶူဝ်းလဵင်း ဢေႃႈၶႃႈ တီႈမၼ်းႁိူဝ်ႈႁိူင်းပိူင်းသႂ်ဢိတ်းၼိုင်ႈၼေႃႈ။ ဢေႃႈ။ တီႈမၼ်းႁိူဝ်ႈႁိူင်းပိူင်းသႂ် သီၶၢဝ် သီၶွင်ႇ သီလႅင်ၼႆ ၸိူဝ်းၼၼ်ႉၼႆ မိူဝ်ႈၽုၵ်ႈလႆႈ မိူဝ်ႈၽုၵ်ႈၵႂႃႇၵပ်းသိုပ်ႇၼႃႇ။ ၽုၵ်ႈၶႃႈၼေႃႈ။ မိူဝ်ႈၽုၵ်ႈၵႂႃႇၵပ်းသိုပ်ႇ ဢွၼ်တၢင်းတီႈဢွၵ်ႇႁိူၼ်းၵေႃႈ ၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈဢွၵ်ႇႁိူၼ်းၵႂႃႇၼႃႇ။ ဢွၼ်တၢင်းႁိုဝ်ၶႃႈၵေႃႈ။ ဢွၼ်တၢင်းတီႈတေဢွၵ်ႇႁိူၼ်းၵေႃႈ ၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈဢွၵ်ႇႁိူၼ်းၵႂႃႇ။ ဢေႃႈၶႃႈ ဢေႃႈၶႃႈ။ ၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈဢွၵ်ႇႁိူၼ်းၵႂႃႇ ၵႂႃႇယွၼ်းတၢင်းၸွႆႈထႅမ်ပိူၼ်ႈ တွင်ႈထၢမ်ဝႃႈ ပဵၼ်ၼင်ႇၼၼ်ၼႃႇ လုၵ်ႈႁဝ်းလူဝ်ႇႁဵၼ်းလိၵ်ႈႁဵၼ်းလၢႆး လူဝ်ႇႁဵၼ်းတီႈၼၼ်ႈတီႈၼႆႈတေႃႇၼႆ ႁဝ်းၵေႃႈလၢတ်ႈၵႂႃႇၼႃႇ။ ဢေႃႈၶႃႈ။ ယဝ်ႉ မၼ်းတေပဵၼ်ပုၼ်ႈၽွၼ်းလီယဝ်ႉ တင်း ဢၼ်ၵေႃႈ တေလႆႈႁဵၼ်း ပေႃႈလဵင်ႉႁဝ်းယူႇတႃႇသေႇၶႃႈ။ ၵႂႃႇပုၵ်ႈ ပေႃႈလဵင်ႉႁဝ်းယူႇတႃႇသေႇၶႃႈ။ ၵႂႃႇပုၵ်ႈၸေႃႇတီႈလႂ်ၶႃႈလႃႇလုၵ်ႈ။ ပုၵ်ႈၸေႃႇတီႈဢၼ်ၼၼ်ႉၶႃႈ ဝတ်ႉၽြႃးသိင်ၶႃႈ။ ဢေႃႈ။ ဢေႃႈ လႆႈ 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 ၸႃႇတိမိူင်းလႂ်ၶႃႈလႃႇၼႆႉ။ သႅၼ်ဝီၶႃႈ။ ဢလူဝ်း သႅၼ်ဝီၼႆႉ ၵူၼ်းငၢမ်းႁၢင်ႈလီၼမ်ၼေႃႈ။ ယိၼ်းၸူမ်းၶႃႈ။ တႄႉၵေႃႈ မီးၵူၼ်းၶၢဝ်ၵူၼ်းသုင် ၸိူင်ႉၼႆ ၼမ်ဝႆႉၶႃႈ။ ဢေႃႈ သႅၼ်ဝီၶႃႈ။ ၼၼ်ႉၼႃႇ မိူင်းၵူၼ်းႁၢင်ႈလီလူး သႅၼ်ဝီၼႆႉ။ ၵိၼ်ၼမ်ႉသၢမ်ဢိုၵ်း လႄႈၵေႃႈ ၸင်ႇၵွႆႈဢွၵ်ႇႁိူၼ်း။ ဢၼ်ၼႆႉ မီးသၼ်မၼ်း ဢၼ်ၼႆႉ ၸႂ်ႈၶႃႈၼေႃႈ။ ဢေႃႈၶႃႈ ၵၢင်ဝၼ်းၸဵင်ႇၼႆၶႃႈ ပေႃႈလဵင်ႉႁဝ်းဝႃႈ။ ဢေႃႈၶႃႈ ဢေႃႈၶႃႈ ဢဝ်ၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈဢွၵ်ႇႁိူၼ်းၵႂႃႇၼေႃႈ။ ဢေႃႈ သူမ်မုတ်ႉဝႃႈ ၸိူင်ႉၼႆၵွၼ်ႇ သမ်ႉမိူၼ်ၸိူင်ႉဝႃႈ မိူဝ်ႈၸဝ်ႉၶဝ်ႈမႃးႁဵတ်းၵၢၼ်ၼေႃႈ ႁိုဝ်ဝႃႈ ပေႃးႁဝ်းႁဵတ်းၵၢၼ်ၼႆႉ ႁဝ်းၵိၼ်ၼမ်ႉ တေႁဵတ်းၵၢၼ်ၼႆႉ ႁႂ်ႈၵႂႃႇ ႁိုဝ်ဝႃႈ။ ၸႂ်ႈယဝ်ႉ ၼင်ႇၼၼ်ၵေႃႈလႆႈ ၼင်ႇၼၼ်ၵေႃႈလႆႈ။ ဢေႃႈ တေႁဵတ်းၵၢၼ်ႁႂ်ႈၵႂႃႇၵေႃႈလႆႈၼေႃႈ ပေႃးမိူၼ်ၸိူင်ႉမၼ်းၸမ်ၵၼ် တေႁဵတ်းၵၢၼ်ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ၶႃႈ ပေႃႈလဵင်ႉ။ မႂ်ႇသုင် မႂ်ႇသုင် ယိၼ်းလီၶႃႈ။ ၶႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ မွင်ဝူင်ႈမွင်ဝၼ်းၵေႃႈ လႆႈၽဵၼ်ႇၽႅဝ် ပေႃႈလဵင်ႉပုၼ်ႉၼေႃႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းၶႃႈ ၸေႇၸႃႇ ပီႈၼွင်ႉႁဝ်းၶႃႈ လႆႈၶိုၼ်ႈယႂ်ႇမၢၵ်ႈမီးၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၵႆႈၵေႃႈ သင်ႇထိုင်ၵေႃႉႁၵ်ႉၼၢင်း ဢၼ်ၼႆႉၵေႃႈ သဵင်ၶၼ်ဢွၼ်ႇ ၼူၵ်ႉတွင်လေႃး ၼမ်ႉၵႂၢမ်း ၼၢင်းမုၼ်မိူင်း တင်းသွင်ပုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်း မႄႈတႅင် ပုၵ်ႈၸေႃႇတီႈ ဢၼ်ၼႆႉၶႃႈ သႅင်ထွပ်ႉ ပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇ မႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈ မႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းႁၢင်လူင်ၶႃႈ ၵႂႃႇတီႈမႃးလႆးသမုၼ်ၽႆး ၼႃႈၵျွင်းသီသုၽၼ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉတေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင်ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူး ဝၼ်းပုတ်ႉ တီႈ 25 ယဝ်ႉၵေႃႈ ၺႃးလိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ် 7 လွင်ႈ 15 ၶမ်ႈ လပ်းပိၼ်ႈၽူၼ် လပ်း 15 ၶမ်ႈ လပ်းတဵမ်ၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃးပုၼ်ႉၶႃႈ။ ၵူၺ်းၼႃႇဝႃႈ ပေႃးမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ဢမ်ႇၼၼ်ၵေႃႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်းမႆႉၺွင်ႇလီ ငဝ်းမႆႉၺွင်ႇထွတ်ႈ ငဝ်းမႆႉၺွင်ႇမျၢတ်ႈ လႆႈၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ။ ပီႈၼွင်ႉမိူင်းတႆး ပုၵ်ႈၸေႃႇၵူဝ်းၵႆႇလႆႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လႆႈၶႃႈ။ မိူင်းၵိုင်ၼႆႉ ပုၵ်ႈၸေႃႇတီႈလၢင်ႇၶိူဝ်း တီႈသႅင်ႇၼၢင်းၼၢင်းလၢင်ႇၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်ႇၶိူဝ်း သဵၼ်ႈတၢင်းလၢင်ႇၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၼေႃႈ။ မိူဝ်ႈၽုၵ်ႈပဵၼ်ပွၵ်ႈတေႃႇႁူး ဝၼ်းပုတ်ႉ ပဵၼ်လိူၼ် 7 လပ်း။ ၶိူဝ်းတႆးပွၵ်ႈတေႃႇႁူး ဝၼ်းပုတ်ႉ ပိူၼ်ႈလႄႇၵၼ် ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ် ၽီလဵင်ႉ ၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတေႃႇႁူးၶိူဝ်းတႆး ပိူၼ်ႈလႄႇၵၼ်ၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈႁေႃၶမ်း ဢမ်ႇလီမီးပၢင်ပွႆးယႂ်ႇ ၼႂ်းႁေႃၶမ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ႁူပ်ႉထူပ်းၺႃးဝၼ်းၽီၵိၼ်ၽီ မႃႇသႃႇပၢင်သွမ်း ဢမ်ႇလီႁဵတ်းၶႃႈၼေႃႈ။ ၸႃႇၸိူဝ်းၼႆႉ လီငိူင်ႉဝႄႈ ၼႂ်းဝၼ်းလိူၼ်လပ်း လိူၼ်လပ်းၶိူဝ်းတႆး ဢမ်ႇလႄႇၵၼ်ႁဵတ်းႁႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈယူႇယဝ်ႉၶႃႈ။ ၵူၺ်းၼႃႇဝႃႈ ပိူၼ်ႈတေသၢႆၶူၼ်ႁူဝ်ပႅတ်ႈ တႆႈတဵၼ်းတႆႈဢၢင်ႈ တႆႈဢၢင်ႈတႆႈတဵၼ်း လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ ဝၼ်းမိူဝ်ႈၽုၵ်ႈၼႆႉ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၵူဝ်းၵႆႇ ၽႂ်ၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်းလီၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းယူႇလီမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းၼၼ်ႉ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃး တၢင်းၵျူဝ်းၸႃးၸိုဝ်ႈၸႂ်ႈ တႃႇဝုၼ်ႇပုၼ်ႈၽွၼ်း ႁႂ်ႈပီႈၼွင်ႉတႆးႁဝ်းၶႃႈ လႆႈယုၵ်ႉယွင်ႈလႅၵ်ႈလၢႆႈပၼ် ပီယူႇပဵၼ်ၵူၼ်းၼၼ်ႉ ႁႂ်ႈလီသေဢွၼ်တွၼ်းသေၵဝ်ႇ ႁႂ်ႈလႆႈႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တင်းၽူဝ်မေး ယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေးၼၢႆးသထေး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ႁွမ်သိမ်းၵၼ် ၼမ်လိူင်ႇၵိုၼ်းလႆႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈလွႆးလွႆးၼႃႈ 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 ၼွင်ႉဢိူၺ်း။ မိူဝ်ႈလွႆးလွႆးၼႃႈ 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 ၼွင်ႉဢိူၺ်း။ ယႃႇပေလိုမ်း။